မိူၼ်ၼင်ႇဢၼ်ႁဝ်းၶႃႈပဵၼ်ၵူၼ်းဢသၢၵ်ႈလိပ်း မီးသွင်ၸိူဝ်ႉသွင်မဵဝ်းၼၼ်ႉ ဝၢႆးသေၵူၼ်းႁဝ်းၶႃႈတၢႆၵႂႃႇယဝ်ႉ ၶွၼ်ဝိၺိၺ်ႇၵူၼ်းၼၼ်ႉၵေႃႈ တေလႆႈၵႂႃႇၵႃႈတီႈလႂ်။ တၢင်းဢၼ်တေလႆႈၵႂႃႇၼၼ်ႉ မီးသွင်တီႈသွင်တၢင်း သွင်ဢွင်ႈသွင်တီႈၶႃႈ။ သဵၼ်ႈတၢင်းသဵၼ်ႈၼိုင်ႈ ဢၼ်တေလႆႈပႆၵႂႃႇၼၼ်ႉ ပဵၼ်သဵၼ်ႈတၢင်းဢၼ်တေလႆႈႁွတ်ႈၵႂႃႇထိုင်ၵႂႃႇ မိူင်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈ မိူင်းၵၢင်ႁၢဝ်ၶႃႈဢေႃႈ။ သဵၼ်ႈတၢင်းသဵၼ်ႈၼိုင်ႈသမ်ႉ ပဵၼ်သဵၼ်ႈတၢင်းဢၼ်တေလႆႈပႆ တေလႆႈၵႂႃႇႁွတ်ႈထိုင် တၢင်းလူႉတၢင်းလႅဝ် ဢၼ်ပဵၼ်မိူင်းငရၢႆးၼၼ်ႉၵူၺ်းၶႃႈယဝ်ႉ။ ႁဝ်းၶႃႈဢမ်ႇၶႂ်ႈၵႂႃႇမိူင်းငရၢႆးသေၵေႃႉ ဢမ်ႇၶႂ်ႈတူၵ်းမိူင်းငရၢႆး။ ႁဝ်းၶႃႈၶႂ်ႈၵႂႃႇမိူင်းၵတ်းယဵၼ်ၶျၢမ်းသႃႇ ၶႂ်ႈၸမ်ၸႃးယူႇသဝ်း ၼႂ်းမိူင်းၵတ်းယဵၼ်ၶျၢမ်းသႃႇ ၵူႈၵေႃႉယူႇၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ် ၵူၼ်းၵေႃႉလႂ်တေၵႂႃႇမိူင်းၵတ်းယဵၼ်ၶျၢမ်းသႃႇ ၵူၼ်းၵေႃႉလႂ်တေတူၵ်းမိူင်းငရၢႆး ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈၶႆႈၸႂ်ဝူၼ်ႉၸႂ်တူၺ်း ႁဝ်းၶႃႈတေဝႃႈ ၵူၼ်းႁၢႆႉၵူၼ်းမိူၵ်ႈ ဢၼ်မီးဝူတ်ႈယူႇပႃႇတပႅတ်ႇၼၼ်ႉ တေတူၵ်းမိူင်းငရၢႆးဢေႃႈ။ ၵူၼ်းလီၵူၼ်းငၢမ်း ၵူၼ်းဢၼ်ဢမ်ႇမီးဝူတ်ႈဢပျတ်ႈၼၼ်ႉ တေၵႂႃႇမိူင်းၵတ်းယဵၼ်ၶျၢမ်းသႃႇဢေႃႈ တေဝႃႈၸိူင်ႉၼႆယူႇယဝ်ႉ။ ပီႈၼွင်ႉၶဝ်ဢိူၺ်း မီးသဵၼ်ႈတၢင်းသွင်သဵၼ်ႈ ပုၼ်ႈၶွၼ်ဝိၺိၺ်ႇသူၸဝ်ႈၶႃႈ တေလႆႈၵႂႃႇၸၢတ်ႈတီႈမႃးယူႇၶႃႈယဝ်ႉ။ သဵၼ်ႈတၢင်းသဵၼ်ႈၼိုင်ႈ ပဵၼ်သဵၼ်ႈတၢင်းဢၼ်ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ။ သဵၼ်ႈတၢင်းသဵၼ်ႈၼိုင်ႈ ပဵၼ်သဵၼ်ႈတၢင်းဢၼ်တေလႆႈသုတ်းတိုၵ်းၵႂႃႇၼႂ်းမိူင်းငရၢႆး။ ၵႃႈၼႂ်းၵျၢမ်းတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉ ၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းမ မၢႆ 3 ၶေႃႈ 9 တေႃႇ 12 ၼၼ်ႉ မီးဝႆႉဝႃႈ ၵူၼ်းတင်းသဵင်ႈတင်းလူင် မီးဢပျတ်ႈဢေႃႈ။ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇမီးသေၵေႃႉ၊ ၵေႃႉဢၼ်ႁူႉပွင်ႇၼၼ်ႉ ဢမ်ႇမီးသေၵေႃႉ၊ ၵေႃႉဢၼ်ႁႃၸွမ်းဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးသေၵေႃႉ။ ၶဝ်ယင်းဢမ်ႇႁူႉသဵၼ်ႈတၢင်းဢၼ်ႁွတ်ႈထိုင် တၢင်းၼိမ်ၵတ်းယဵၼ်ၶျၢမ်းသႃႇၼၼ်ႉ။ ၵူၼ်းၵူႈၵေႃႉ ႁဵတ်းၽိတ်းမႅၼ်ႈဢပျတ်ႈလႄႈ ၽၢတ်ႇယၢၼ်ၵႆၵၼ်တင်း မုၼ်ၽုင်းၽြႃးပဵၼ်ၸဝ်ႈယဝ်ႉ ဝႃႈၼႆၶႃႈ။ ပီႈၼွင်ႉၶဝ်ဢိူၺ်း ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈၼႆႉ လၢတ်ႈၼႄႁဝ်းၶႃႈဝႆႉဝႃႈ ၵူၼ်းဢၼ်ဝႃႈၼၼ်ႉ ပဵၼ်ၵူၼ်းဢၼ်မီးဝူတ်ႈယူႇပႃႇတပႅတ်ႈ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း။ ၵူၼ်းၵေႃႉဢၼ်လွတ်ႈဢပျတ်ႈၼၼ်ႉဢမ်ႇမီး။ ၸႃႉၸဵမ်မိူဝ်ႈၵိူတ်ႇပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၸွင်ႇႁဝ်းၶႃႈ ယၢမ်ႈႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈ သေၸိူဝ်ႉသေမဵဝ်းယူႇၶႃႈႁိုဝ်။ ၵူၼ်းၵေႃႉလႂ်တေဝႃႈ ၵဝ်ဢမ်ႇတွၼ်ႉႁဵတ်းဝူတ်ႈယူႇပႃႇတပႅတ်ႈၼၼ်ႉ မီးၽႂ်။ ၸႃႉၸဵမ်မိူဝ်ႈၵိူတ်ႇပဵၼ်ၵူၼ်း တေႃႇထိုင်ဝၼ်းမိူဝ်ႈၼႆႉ သူပ်းလိၼ်ႉသေဢမ်ႇဝႃႈ တိၼ်မိုဝ်းသေဢမ်ႇဝႃႈ ဢွၵ်းဢေႃသေဢမ်ႇဝႃႈ ႁူဝ်ၸႂ်သေဢမ်ႇဝႃႈ ဢၼ်ယင်းဢမ်ႇတွၼ်ႉၽိတ်းပိူင်တြႃးၽြႃးပဵၼ်ၸဝ်ႈၼၼ်ႉ တေမီးလၢႆၵေႃႉၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 1 ၶေႃႈ 14 တေႃႇ 15 ၼၼ်ႉ မီးဝႆႉဝႃႈ ၵူၼ်းတင်းလၢႆ လႆႈၶၢမ်ႇတၢင်းဢၼ်ၸူဝ်းဢဝ် ၵႃႈၼႂ်းၸႂ်လေႃးၵီႇၸပ်းၸွႆးၼၼ်ႉဢေႃႈ။ ၵွပ်ႈပိူဝ်ႈၸႂ်လေႃးၵီႇၸပ်းၸွႆးၼၼ်ႉ ႁဵတ်းႁႂ်ႈၵူၼ်းမီးဢပျတ်ႈဢေႃႈ။ ဢပျတ်ႈၼၼ်ႉ ႁဵတ်းႁႂ်ႈၵူၼ်းႁွတ်ႈထိုင်တၢင်းတၢႆဢေႃႈ။ ၵေႃႉဢၼ်ႁဵတ်းၽိတ်းမႅၼ်ႈ တူႉသလိူၵ်ႈဢပျတ်ႈၼၼ်ႉ ပဵၼ်ၶႃႈဢပျတ်ႈဢေႃႈ။ ၵႃႈၶၼ်ဢပျတ်ႈၸမ်ႉ ပဵၼ်တၢင်းတၢႆဢေႃႈ ဝႃႈၼႆၶႃႈ။ ပေႃးႁဝ်းၶႃႈမီးဢပျတ်ႈၸိုင် မိူဝ်ႈတၢႆၵႂႃႇၼၼ်ႉ ၸႂ်ၶွၼ်ဝိၺိၺ်ႇၵူၼ်း တေလႆႈၶၢမ်ႇတၢင်းဢၼ်ၸႅတ်ႈသေ ၸႅင်ႈပၼ်တၢမ်ႇ ၸွမ်းၼင်ႇဝူတ်ႈဢပျတ်ႈၸိူဝ်းၼၼ်ႉၶႃႈ။ ႁဝ်းၶႃႈႁူႉၵူႈၵေႃႉ တၢမ်ႇဢၼ်တေလႆႈၶၢမ်ႇ ၵွပ်ႈပိူဝ်ႈဝူတ်ႈဢပျတ်ႈၼၼ်ႉ ပဵၼ်မိူင်းငရၢႆးၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 16 ၶေႃႈ 31 ၼၼ်ႉ မီးဝႆႉဝႃႈ ယုမ်ႇမၢတ်ႈၸဝ်ႈယေႇသုၶရိၸ်ႈတႃႉ သူတၵ်းလႆႈၵႄႇၶျွတ်ႈဢဝ်ဢေႃႈ ဝႃႈၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇတူၵ်းမိူင်းငရၢႆး၊ ၼင်ႇႁိုဝ်ႁဝ်းၶႃႈ တေလွတ်ႈတၢမ်ႇမိူင်းငရၢႆးလႄႈ လႆႈၵတ်းယဵၼ်ၶျၢမ်းသႃႇၼၼ်ႉ တေလႆႈႁဵတ်းႁိုဝ်။ တၢင်းလူႇတၢင်းတၢၼ်းႁဝ်းၶႃႈ ၸွင်ႇတေၵႄႇသႄႇၶျွတ်ႈဢဝ်ႁဝ်းၶႃႈလႆႈယူႇၶႃႈႁိုဝ်။ တၢင်းၵမ်တၢင်းၵျၢင်ႉႁဝ်းၶႃႈ ၸွင်ႇတေၵႄႇသႄႇၶျွတ်ႈဢဝ်ႁဝ်းၶႃႈလႆႈယူႇၶႃႈႁိုဝ်။ တေလႆႈလူႇၵႃႈႁိုဝ် လူႇလၢႆပွၵ်ႈ၊ တေလႆႈၵမ်ၵျၢင်ႉတြႃးၸိူင်ႉႁိုဝ် တေလႆႈၵမ်ၵျၢင်ႉလၢႆၸိူဝ်ႉလၢႆမဵဝ်း။ ပီႈၼွင်ႉၶဝ်ဢိူၺ်း တၢင်းၵမ်တၢင်းၵျၢင်ႉ တၢင်းႁဵတ်းတၢင်းသၢင်ႈ တၢင်းလူႇတၢင်းတၢၼ်း တၢင်းဢၼ်ႁဝ်းၶႃႈ ၶတ်းၸႂ်ၵျူဝ်းၸႃး ၸႅင်ႈပွင်ႁဵတ်းသၢင်ႈၸိူဝ်းၼႆႉ ဢမ်ႇတဵမ်ထူၼ်ႈလႆႈ သေၸိူဝ်ႉသေမဵဝ်း၊ ဢမ်ႇၸၢင်ႈၵႄႇသႄႇၶျွတ်ႈဢဝ်ႁဝ်းၶႃႈလႆႈ။ တၢင်းဢၼ်ႁၢႆႉမိူၵ်ႈ ဝူတ်ႈဢပျတ်ႈၼၼ်ႉ ယိင်ႈၶႅၼ်းၼမ်သေ တၢင်းဢၼ်လီမင်ႇၵလႃႇ ဢၼ်ႁဝ်းၶႃႈႁဵတ်းၸိူဝ်းၼၼ်ႉၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသု ၸဝ်ႈၵႄႇၶျွတ်ႈၵူၺ်းၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းၸဝ်ႈမႃႇၵု မၢႆ 2 ၶေႃႈ 7 ၼၼ်ႉ မီးဝႆႉဝႃႈ ၽႂ်တေပွႆႇလွတ်ႈပၼ်ဢပျတ်ႈႁဝ်းလႆႈ၊ ၽြႃးပဵၼ်ၸဝ်ႈၵူၺ်း ပွႆႇလွတ်ႈပၼ်ဢပျတ်ႈႁဝ်းလႆႈဢေႃႈ။ လွင်ႈမၼ်းၸမ်ႉ ဢပျတ်ႈဢၼ်ဝႃႈၼၼ်ႉ ပဵၼ်လွင်ႈတၢင်းဢၼ်ႁဝ်းၶႃႈ ၽိတ်းမႅၼ်ႈတြႃးၽြႃးပဵၼ်ၸဝ်ႈၼၼ်ႉလႄႈ ၽြႃးပဵၼ်ၸဝ်ႈၵူၺ်း ၸင်ႇတေပွႆႇလွတ်ႈပၼ်ဢပျတ်ႈႁဝ်းၶႃႈလႆႈၶႃႈယဝ်ႉ။ ၸိူဝ်ႉၼင်ႇဢၼ်ၵႃႈၶၼ်ဢပျတ်ႈႁဝ်းၶႃႈ ဢၼ်ႁဝ်းၶႃႈလူဝ်ႇတႅၼ်းပၼ်ၶိုၼ်း ဢၼ်ႁဝ်းၶႃႈတေလႆႈၶၢမ်ႇ ၸွမ်းၼင်ႇဝူတ်ႈဢပျတ်ႈၼၼ်ႉ ပဵၼ်တၢင်းတၢႆမိူင်းငရၢႆးၵူၺ်းၶႃႈ။ ၸဝ်ႈယေႇသု မၼ်းၸဝ်ႈၶၢမ်ႇတၢင်တူဝ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈၵတ်းယဵၼ်ၶျၢမ်းသႃႇယူႇၶႃႈယဝ်ႉ။ ပေႃးၸဝ်ႈယေႇသုၶရိၸ်ႈ ၶၢမ်ႇတၢင်းတၢႆ ပုၼ်ႈႁဝ်းၶႃႈ ဝႃႈၼႆၸိုင် ႁဝ်းၶႃႈ ဢမ်ႇလူဝ်ႇၶၢမ်ႇယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၸဝ်ႈယေႇသု မၼ်းၸဝ်ႈ ၶျွတ်ႈဢဝ်ႁဝ်းၶႃႈလႄႈ ႁဝ်းၶႃႈလႆႈလွတ်ႈၶႃႈယဝ်ႉ ဢမ်ႇၸႂ်ႈႁိုဝ်။ ၸဝ်ႈယေႇသုဝႃႈ ၵဝ်ပဵၼ်ၽၵ်းတူဢေႃႈ၊ ၵေႃႉဢၼ်ၶဝ်ႈၽၵ်းတူၵဝ်ၼၼ်ႉ တၵ်းလႆႈတၢင်းၵႄႇၶျွတ်ႈဢေႃႈ။ ၵဝ်ပဵၼ်သဵၼ်ႈတၢင်းဢေႃႈ၊ သမ်ႇမႃႇတြႃးၵေႃႈပဵၼ်ဢေႃႈ၊ ဢသၢၵ်ႈၵေႃႈပဵၼ်ဢေႃႈ။ ၵေႃႉဢၼ်ဢမ်ႇမႃးတီႈၵဝ်ၼၼ်ႉ တၵ်းဢမ်ႇႁွတ်ႈထိုင်တီႈပေႃႈၵဝ်လႆႈ။ ၵေႃႉဢၼ်ငိၼ်းသဵင်ၵဝ်လႄႈ ယုမ်ႇမၢတ်ႈၼၼ်ႉ တၵ်းလႆႈဢသၢၵ်ႈထႃႇဝရႃႉဢေႃႈ။ လွတ်ႈသေတၢင်းတၢႆလႄႈ မီးဢသၢၵ်ႈဢေႃႈ။ ၵေႃႉဢၼ်ႁၢပ်ႇၶူဝ်းၼၵ်းၼႃ တင်းသဵင်ႈတင်းလူင်ၶဝ်ဢိူၺ်း၊ မႃးတီႈၵဝ်တႃႉ၊ ၵဝ်တၵ်းပၼ်ၵတ်းယဵၼ်ၶျၢမ်းသႃႇဢေႃႈ။ ၵေႃႉဢၼ်မႃးတီႈၵဝ်ၼၼ်ႉ ၵဝ်တၵ်းဢမ်ႇၸုၼ်ႉဢမ်ႇပႅတ်ႈလႃးလႃး ႁဝ်းဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ၼင်ႇႁိုဝ်တေလႆႈၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉ ၽြႃးၸဝ်ႈယေႇသု ႁွင်ႉႁဝ်းၶႃႈယူႇၶႃႈ။ ႁဝ်းၶႃႈတေပႆသဵၼ်ႈတၢင်းဢၼ်လႂ်၊ ၸၢတ်ႈတေမႃး ႁဝ်းၶႃႈတေႁွတ်ႈတေထိုင်ၵႂႃႇၵႃႈတီႈလႂ်။ ၼင်ႇႁိုဝ်တေလႆႈတမ်းၸႂ်၊ ၼင်ႇႁိုဝ်တေလႆႈၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၵူၺ်းၶႃႈ။ ၽြႃးၸဝ်ႈယေႇသုၼႆႉ ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်ၵူၼ်း တႄႉတႄႉဝႃႈဝႃႈၶႃႈ။ မၼ်းၸဝ်ႈယင်းဝႃႈ ၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉၸိုင် တေလႆႈတမ်းၸႂ်။ ပဵၵ်ႉသမ်ႉဝႃႈ ႁၢႆႉမိူၵ်ႈမႃးၼမ်ၼႃႇ ဝုတ်ႈဢပျတ်ႈၼမ်ၼႃႇသေတႃႉၵေႃႈ ၵွပ်ႈပိူဝ်ႈႁဝ်းၶႃႈ တွင်းပၢၼ်ႇမၼ်းၸဝ်ႈၼၼ်ႉ မၼ်းၸဝ်ႈတေပွႆႇလွတ်ႈပၼ်။ ၵွပ်ႈပိူဝ်ႈႁဝ်းၶႃႈယုမ်ႇမၢတ်ႈလႄႈ မၼ်းၸဝ်ႈတေၵႄႇသႄႇၶျွတ်ႈဢဝ်ႁဝ်း။ ၵွပ်ႈၼႆ ပီႈၼွင်ႉတႆးႁဝ်းၶႃႈတင်းသဵင်ႈ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈ ၶႂ်ႈတမ်းၸႂ် ပုၼ်ႈၸၢတ်ႈၼႃႈ ဝႃႈၼႆၸိုင် ႁဝ်းၶႃႈထုၵ်ႇလီယုမ်ႇမၢတ်ႈ ၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းမၼ်းၸဝ်ႈၶႃႈယဝ်ႉ။ ၸူဝ်ႈၼႆႉၸၢတ်ႈၼႆႉ လႆႈတမ်းၸႂ်ၵူၺ်းဢမ်ႇၵႃး ၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ တေလႆႈတမ်းၸႂ်ၶႃႈ။ သဵၼ်ႈတၢင်းဢၼ်ႁဝ်းၶႃႈပႆယူႇၼၼ်ႉၵေႃႈ ၵွပ်ႈပိူဝ်ႈပႆၸွမ်းသဵၼ်ႈတၢင်း တၢင်းၵႄႇၶျွတ်ႈၸဝ်ႈယေႇသုလႄႈ တေႁွတ်ႈထိုင်ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၶဝ်ဢိူၺ်း ပေႃးဝႃႈႁဝ်းၶႃႈ ၽတ်းတူၺ်းၵႃႈၼႂ်း ၵျၢမ်းပျႃႇတိၵ်ႈ မၢႆ 21 ၶေႃႈ 4 ၼၼ်ႉ ၽြႃးပဵၼ်ၸဝ်ႈ ပၼ်ဝႆႉၵတိသဵတ်ႈၸႃႇတီႈႁဝ်းၶႃႈဝႃႈ မၼ်းၸဝ်ႈတၵ်းၸဵတ်ႉၼမ်ႉတႃ ဢၼ်မီးၵႃႈတီႈတႃၶဝ်ၼၼ်ႉပႅတ်ႈ တင်းသဵင်ႈတင်းမူတ်းဢေႃႈ။ ၵမ်းလိုၼ်း ၽေးတၢင်းတၢႆ ဢမ်ႇလႆႈမီး၊ တၢင်းဢၼ်ၸႂ်ဢမ်ႇသႃႇလႄႈ ၶင်းၶီၶင်းၽၢၼ်၊ တၢင်းဢၼ်ႁွင်ႉသႅၼ်ႇ၊ တၢင်းဢၼ်ယၢပ်ႇဢၼ်ၽိုတ်ႇၵေႃႈ ဢမ်ႇလႆႈမီး။ လွင်ႈမၼ်းၸမ်ႉ လွင်ႈတၢင်းဢၼ်ယၢမ်ႈပဵၼ်မႃးယဝ်ႉ မိူဝ်ႈဢွၼ်တၢင်းၼၼ်ႉ ၶၢႆႉတီႈၵႂႃႇသဵင်ႈယဝ်ႉ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းၵတိသဵတ်ႈၸႃႇ ၽြႃးပဵၼ်ၸဝ်ႈၶႃႈ။ မၼ်းၸဝ်ႈဝႃႈ မၼ်းၸဝ်ႈတေၸဵတ်ႉၼမ်ႉတႃႁဝ်းၶႃႈပႅတ်ႈ တင်းသဵင်ႈတင်းမူတ်း။ ႁဝ်းၶႃႈတေဢမ်ႇမီးၼမ်ႉႁူၼမ်ႉတႃၶႃႈယဝ်ႉ။ ႁဝ်းၶႃႈတေဢမ်ႇလႆႈၼမ်ႉတႃတူၵ်းယဝ်ႉ။ ႁဝ်းၶႃႈတေဢမ်ႇလႆႈႁႆႈယဝ်ႉ။ တၢင်းႁႆႈၼႆႉ ပဵၼ်လၵ်ႉၶၼႃႇ တၢင်းဢၼ်ၸဵပ်းၸႂ်၊ တၢင်းဢၼ်မႆႈၸႂ်၊ တၢင်းဢၼ်ၵူဝ်ႁႄ၊ တၢင်းဢၼ်ဢမ်ႇလီဢမ်ႇငၢမ်းလႄႈ ၸင်ႇလႆႈႁႆႈ ၼမ်ႉတႃၸင်ႇတူၵ်း။ ၸႂ်ႈဢမ်ႇၸႂ်ႈၶႃႈႁိုဝ်။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈတေၸဵတ်ႉၼမ်ႉတႃႁဝ်းပႅတ်ႈ တင်းသဵင်ႈတင်းမူတ်း။ ႁဝ်းၶႃႈတေဢမ်ႇလႆႈတူၵ်းၼမ်ႉတႃထႅင်ႈယဝ်ႉ။ တၢင်းမႆႈတၢင်းၶီ တၢင်းၸဵပ်းတၢင်းသႅပ်ႇ တၢင်းၵူဝ်တၢင်းႁႄ တေဢမ်ႇလႆႈမီးလႄႈ တၢင်းဢၼ်ၼမ်ႉတႃတူၵ်းၵေႃႈ တေဢမ်ႇလႆႈမီး ဝႃႈၼႆၶႃႈဝႃႈ။ တူၺ်းၶႃႈလူး လီဢၢမ်းၵႃႈႁိုဝ်။ ၽေးတင်းလၢႆ ဢမ်ႇလႆႈမီး၊ တၢင်းဢၼ်ၸႂ်ဢမ်ႇသႃႇ ၶင်းၶီၶင်းၽၢၼ်ၵေႃႈ တေဢမ်ႇလႆႈမီး ဝႃႈၼႆ။ ၽြႃးပဵၼ်ၸဝ်ႈ ပၼ်ဝႆႉၵတိသဵတ်ႈၸႃႇ တီႈႁဝ်းၶႃႈယူႇၶႃႈ။ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၵူႈၵေႃႉ ၸၢတ်ႈၼႃႈမႃး တေဢမ်ႇလႆႈမီးတၢင်းယၢပ်ႇတၢင်းၽိုတ်ႇ၊ တေဢမ်ႇလႆႈမီးတုၵ်ႉၶသင်လႄႈသင်၊ တေဢမ်ႇလႆႈမီးၸႂ်ဢမ်ႇသႃႇ၊ တေဢမ်ႇလႆႈမီးတၢင်းဢၼ်ၶင်းၶီၶင်းၽၢၼ်၊ တေဢမ်ႇလႆႈမီးတၢင်းယၢပ်ႇတၢင်းၽိုတ်ႇ၊ တေဢမ်ႇလႆႈမီးတၢင်းဢၼ်ႁႆႈႁွင်ႉပွင်ႉၶင်း၊ တေဢမ်ႇလႆႈမီးတၢင်းထဝ်ႈတၢင်းပဵၼ်တၢင်းတၢႆသင်ယဝ်ႉ။ ၸၢတ်ႈတေမႃး တေလႆႈမီးဢသၢၵ်ႈထႃႇဝရႃႉ ဢၼ်ဝႃႈ ဢမ်ႇထဝ်ႈဢမ်ႇပဵၼ်ဢမ်ႇတၢႆၼၼ်ႉလႄႈ တေလႆႈမီးတၢင်းၼိမ်တၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ တႃႇသေႇဢမ်ႇထၢတ်ႇ။ တေလႆႈယူႇၵႃႈၼႂ်းမိူင်းဢၼ်ၵတ်းယဵၼ်ၶျၢမ်းသႃႇ မိူင်းဢၼ်လီပျေႃႇၼႃႇ ဢၼ်ဝႃႈ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ဝႃႈၼႆ။ မၼ်းၸဝ်ႈပၼ်ၵတိသဵတ်ႈၸႃႇဝႆႉ တီႈႁဝ်းၶႃႈယူႇဢေႃႈ။ ၵွပ်ႈၼႆ ပီႈၼွင်ႉၶဝ် ပုၼ်ႈတႃႇၸၢတ်ႈၼႃႈ ဢၼ်ဝႃႈၼၼ်ႉ ယႃႇပေမႆႈၸႂ်ၶီၸႂ်၊ ယႃႇပေလႅင်ၸႂ်၊ ယႃႇပေၵူဝ်။ တၢင်းယၢပ်ႇတၢင်းၽိုတ်ႇႁဝ်းၶႃႈ ၸူဝ်ႈၼႆႉၸၢတ်ႈၼႆႉ တၢင်းမႆႈတၢင်းၶီ တၢင်းၸဵပ်းတၢင်းသႅပ်ႇ တၢင်းႁႆႈတၢင်းႁွင်ႉ တၢင်းပွင်ႉတၢင်းၶင်း တၢင်းထဝ်ႈတၢင်းပဵၼ်တၢင်းတၢႆ ၸူဝ်ႈၼႆႉၸၢတ်ႈၼႆႉ တေဢမ်ႇလႆႈမီးယဝ်ႉ။ ၸၢတ်ႈၼႃႈမႃး ၽြႃးပဵၼ်ၸဝ်ႈထႃႇဝရႃႉၽြႃး တေပၼ်တူဝ်ၶိင်း ဢၼ်ဢမ်ႇလူႉဢမ်ႇလႅဝ် ဢၼ်ဝႃႈ ထႃႇဝရႃႉဢသၢၵ်ႈ ဢၼ်တေလႆႈယူႇသဝ်းၸမ်ၸႃးမူၼ်ႈပျေႃႇ ၼႂ်းမိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈတွႆႇမႅၼ်ႈႁဝ်းၶႃႈၵူႈၵေႃႉ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ် ၽြႃးၸဝ်ႈယေႇသုသေၵမ်း၊ ဢွၼ်ၵၼ်ဢိင်ပိုင်ႈဢႃးၵူဝ်းမၼ်းၸဝ်ႈသေၵမ်း၊ ဢွၼ်ၵၼ်ႁဵတ်းဝၢတ်ႈၵူဝ်းၵွႆႇဝႆႈသႃမၼ်းၸဝ်ႈသေၵမ်း။ မၼ်းၸဝ်ႈပၼ်ၵတိသဵတ်ႈၸႃႇဝႆႉ ၸၢတ်ႈၼႃႈမႃး ဢမ်ႇလႆႈတုၵ်ႉၶၶၢၼ်ၸႂ်ယၢပ်ႇၸႂ်သင်ယဝ်ႉ။ တေမီးတၢင်းဢၼ်ၵတ်းယဵၼ်ၶျၢမ်းသႃႇ ၼိၵ်ႉၸထႃႇဝရႃႉ ၵႃႈၼႂ်းၽုင်မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ ဝႃႈၼႆ။ ႁႂ်ႈလႆႈပိုၼ်ၶၢဝ်ႇ သၢင်ႈသိုဝ်ႈပျေႃႇၼႆႉ ႁႂ်ႈပီႈၼွင်ႉႁဝ်းၶဝ် လႆႈထွမ်ႇလႆႈငိၼ်း လႆႈယုမ်ႇလႆႈႁပ်ႉလႆႈဢဝ်လႄႈ ႁႂ်ႈလႆႈတမ်းၸႂ် ပုၼ်ႈၸၢတ်ႈၼႃႈၵူႈၵေႃႉ၊ ႁႂ်ႈလႆႈယူႇသဝ်းၸမ်ၸႃးမူၼ်ႈပျေႃႇ ၼိၵ်ႉၸထႃႇဝရႃႉ ၵႃႈတီႈၽုင်မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉၶဝ်ဢိူၺ်း ၶႂ်ႈသႂ်ႇသဵင်ၸႃတူၺ်း သဵၼ်ႈတၢင်းႁဝ်းၶႃႈ ဢၼ်ပႆၵႂႃႇၼႆႉ ႁဝ်းတေႁွတ်ႈထိုင် မိူင်းၵၢင်ႁၢဝ်လႆႈႁိုဝ်။ ယၢမ်းမိူဝ်ႈလဵဝ်ၼႆႉ ၶႂ်ႈသႂ်ႇၵမ်းလဵဝ် ၼင်ႇႁိုဝ်တႃႇ လႆႈၶဝ်ႈမိူင်းၵၢင်ႁၢဝ် ႁဝ်းၶႃႈလူဝ်ႇယိူင်း မၢတ်ႈဢိင်ပိုင်ႈၸဝ်ႈ ယေႇသုၸဝ်ႈၶရိၸ်ႈ ပဵၼ်ၸဝ်ႈၵိတ်ႉၶျွတ်ႈလႄႈ ႁႂ်ႈႁဝ်းႁွတ်ႈထိုင် မိူင်းၶျၢမ်းသႃႇဢေႃႈ။ သဵၼ်ႈတၢင်းလေႃးၵႃႉ မီးသဵၼ်ႈတၢင်းသွင်မဵဝ်း သဵၼ်ႈဢၼ်ၼိုင်ႈသၢင်ႈ ၵႂၢမ်းမိူင်းၵၢင်ႁၢဝ် သဵၼ်ႈတၢင်းႁၢႆမိူင်း ဢၼ်ၽိတ်းပိူင်ဢပျႄႇ ၶၢမ်ႇတၢင်းသႅတ်ႇသေ ၼႂ်းမိူင်းၼရၢႆး ပီႈၼွင်ႉဢိူၺ်း ပေႃးယုမ်ႇမၢတ်ႈယေႇသု ႁဝ်းတၵ်းလႆႈၶၢမ်ႇ သူးၵျေးၸူးၸဝ်ႈ ႁဝ်းတၵ်းႁွတ်ႈထိုင် မိူင်းၵၢင်ႁၢဝ်ၶျၢမ်းသႃႇ ဢသၢၵ်ႈထႃႇဝရႃႉ ႁဝ်းၶႃႈလႆႈယဝ်ႉ။ ပီႈၼွင်ႉၶဝ်ဢိူၺ်း ၶႂ်ႈသႂ်ႇသဵင်ၸႃတူၺ်း သဵၼ်ႈတၢင်းႁဝ်းၶႃႈ ဢၼ်ပႆၵႂႃႇၼႆႉ ႁဝ်းတေႁွတ်ႈထိုင် မိူင်းၵၢင်ႁၢဝ်လႆႈႁိုဝ်။ ယၢမ်းမိူဝ်ႈလဵဝ်ၼႆႉ ၶႂ်ႈသႂ်ႇၵမ်းလဵဝ် ၼင်ႇႁိုဝ်တႃႇ လႆႈၶဝ်ႈမိူင်းၵၢင်ႁၢဝ် ႁဝ်းၶႃႈလူဝ်ႇယိူင်း မၢတ်ႈဢိင်ပိုင်ႈၸဝ်ႈ ယေႇသုၸဝ်ႈၶရိၸ်ႈ ပဵၼ်ၸဝ်ႈၵိတ်ႉၶျွတ်ႈလႄႈ ႁႂ်ႈႁဝ်းႁွတ်ႈထိုင် မိူင်းၶျၢမ်းသႃႇဢေႃႈ။ သဵၼ်ႈတၢင်းလေႃးၵႃႉ မီးသဵၼ်ႈတၢင်းသွင်မဵဝ်း သဵၼ်ႈဢၼ်ၼိုင်ႈသၢင်ႈ ၵႂၢမ်းမိူင်းၵၢင်ႁၢဝ် သဵၼ်ႈတၢင်းႁၢႆမိူင်း ဢၼ်ၽိတ်းပိူင်ဢပျႄႇ ၶၢမ်ႇတၢင်းသႅတ်ႇသေ ၼႂ်းမိူင်းၼရၢႆး ပီႈၼွင်ႉဢိူၺ်း ပေႃးယုမ်ႇမၢတ်ႈယေႇသု ႁဝ်းတၵ်းလႆႈၶၢမ်ႇ သူးၵျေးၸူးၸဝ်ႈ ႁဝ်းတၵ်းႁွတ်ႈထိုင် မိူင်းၵၢင်ႁၢဝ်ၶျၢမ်းသႃႇ ဢသၢၵ်ႈထႃႇဝရႃႉ ႁဝ်းၶႃႈလႆႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။